မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၼႂ်းယူႇထုပ်ႉ လႄႈ ၾဵတ်ႉပုၵ်ႉ ၵူႈၵေႃႉ။ မိူဝ်ႈၼႆႉၶႃႈ ၸၢႆးသႅၼ်မီး တေမႃးဢုပ်ႇလွင်ႈ ၶၢဝ်ႇၵၢၼ်တိုၵ်း ၼႂ်းမိူင်းတႆး လႄႈ ၼႂ်းၵူႈမိူင်းမိူင်း ဢိတ်းၼိုင်ႈၶႃႈ။ ၶျွင်ႈၶၢဝ်ႇႁဝ်းၶႃႈၼႆႉ တေပဵၼ်ၵၢၼ်ဢၢၼ်ႇၶၢဝ်ႇ ပွၵ်ႈႁႄတၢင်းသုတ်း လႄႈ ပွၵ်ႈလိုၼ်းသုတ်းၶႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈ တေဢမ်ႇလႆႈဢၢၼ်ႇထႅင်ႈ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ တိုၼ်းတေဢမ်ႇမႃးထွမ်ႇထႅင်ႈ ၼႄႈၼွၼ်းၶႃႈ။ မိူဝ်ႈၼႆႉၵေႃႈ ႁဝ်းတေမႃးတႄႇဢဝ် ႁိူဝ်းသၢင်ႇၽေႃးလူင် ဢၼ်တီႈတၢင်ႇႁိူဝ်းမိၼ်သေလႄႈ တေမႃးတိုၵ်းၼႂ်းမိူင်းတႆးႁဝ်း တင်းမၢၼ်ႈၶဝ် ဝႃႈၼႆၶႃႈဝႃႈၼႆ။ မိူဝ်ႈၼႆႉ ႁိူဝ်းဢၼ်တီႈတၢင်ႇႁိူဝ်းမိၼ်ၼၼ်ႉၵေႃႈ လႆႈမႃးၸွတ်ႇဝႆႉယူႇတီႈ ၼမ်ႉၶူင်းမိူင်းတႆးႁဝ်းယဝ်ႉၶႃႈ ပီႈၼွင်ႉႁဝ်းၶဝ်။ ႁိူဝ်းလူင်လူင်ၼႆႉ ဢမ်ႇႁူႉဝႃႈပဵၼ်ႁိူဝ်းၽႂ်ၶႃႈ ပီႈၼွင်ႉႁဝ်းၶဝ်။ တေဢၢၼ်းမႃးယိုဝ်းပႅတ်ႈမူတ်းမူတ်းၶႃႈဝႃႈ ၸႃႉဢၼ်တီႈသုၵ်ႉယုင်ႈယူႇၼႂ်းမိူင်းႁဝ်းၼႆႉၶႃႈ။ ၽၢႆႇတၢင်းသိုၵ်းပွတ်းႁွင်ႇၵေႃႈ ႁူႉယဝ်ႉၶႃႈ ဝႃႈပိူၼ်ႈတေဢဝ်ႁိူဝ်းမိၼ်မႃးယိုဝ်းၼႆ ၶဝ်ၵေႃႈလႆႈၶုတ်းလုမ်ဝႆႉဢေႃႈ ၶုတ်းလုမ်ၶုတ်းႁူး မိူၼ်ၸိူင်ႉၼႂ်းမိူင်းၶွင်ဢိသရေးႁဝ်း ၼႂ်းမိူင်းယၢင်ႇပႃႇလႅတ်ႉသတၢႆးႁဝ်းၼႆႉၶႃႈၼႃႇ။ ၶုတ်းလူင်းၵႂႃႇၵေႃႈ ႁူးၵူႈတၢင်းၶႃႈၼႆႉ ပၼ်ႇၵႂႃႇပၼ်ႇမႃး ပေႃးၼၼ်ႉ ႁူးတွၼ်ႇႁူးၼူ ပီႈၼွင်ႉႁဝ်းၶဝ်ဢိူၺ်း။ လိူဝ်သေၼၼ်ႉသမ်ႉ ၶဝ်လႆႈႁၢင်ႈႁႅၼ်းဝႆႉ ၺူဝ်ႇၽႆးလူင် တင်းၼမ်တင်းလၢႆၶႃႈဝႃႈၼႆ ၼပ်ႉပဵၼ်ႁူဝ်မိုၼ်ႇႁူဝ်သႅၼ်ႁူၺ်ႇမၼ်းဢေႃႈ။ တေဢၢၼ်းဝႆႉယိုဝ်းၶိူင်ႈမိၼ် ဢၼ်မိၼ်ၵႂႃႇမိၼ်မႃးၼိူဝ်ၾႃႉၼႆႉၶႃႈဝႃႈ။ ပေႃးထိုင်လိူၼ် 4 လိူၼ် 5 မႃး ပေႃးယိုဝ်းဢမ်ႇသဵင်ႈၼႆၵေႃႈ တေဢၢၼ်းဢဝ်ၵႂႃႇလဵၼ်ႈၶႃႈဝႃႈၼႆ။ ဢဝ်လဵၼ်ႈၸွမ်းပွႆးႁၢင်ၼမ်ႉ မိူၼ်ၸိူင်ႉမိူင်းႁဝ်းၼၼ်ႉၶႃႈဝႃႈ။ မိူဝ်ႈလဵဝ်ၵေႃႈ ႁၼ်ႁိူဝ်းမိၼ် မိၼ်ၵႂႃႇမိၼ်မႃးယူႇၼိူဝ်ၾႃႉၼႆႉၶႃႈ ပီႈၼွင်ႉႁဝ်းၶဝ်။ ယိုဝ်းပႃးတိုၵ်း ယိုဝ်းပႃးႁိူဝ်းၼႆႉ ပေႃးလႅဝ်ၽႅဝ်ႉလႅဝ်ၽွင်ႇမူတ်းဢေႃႈ ပီႈၼွင်ႉႁဝ်းၶဝ်ဢိူၺ်း။ တင်းမိူင်းဢိသရေး ပႃႇလႅတ်ႉသတၢႆးႁဝ်းၵေႃႈ ဢမ်ႇငၢႆႈငၢႆႈၶႃႈ ပီႈၼွင်ႉႁဝ်းၶဝ်။ တေဢၢၼ်းယွၼ်းဢဝ်တပ်ႉသိုၵ်းပွင်ၸူႉပွတ်းႁွင်ႇမိူင်းတႆးႁဝ်းၼႆႉ မိူဝ်းၸွႆႈႁဝ်းဝႃႈၼႆ။ ၼင်ႇႁိုဝ်တေပေႉလႆႈဢိသရေးႁဝ်းၼၼ်ႉၵေႃႈ တပ်ႉသိုၵ်းပွတ်းႁွင်ႇၵေႃႈ ဢမ်ႇငၢႆႈငၢႆႈၶႃႈ ၸုမ်းသီႇႁႃႈၸုမ်းၶဝ်ၼႆႉၼႃႇ တေဢၢၼ်းပႆလိၼ်မိူဝ်းႁႂ်ႈၽႅဝ်ဝႆးဝႆးၶႃႈဝႃႈ။ ၶႃႈထၢင်ႇတႄႉ ဢမ်ႇတၼ်းမိူဝ်းႁွတ်ႈၶႃႈ တေမိူဝ်းတၢႆၵၢင်တၢင်းႁႄတၢင်းၼႄႈၼွၼ်းၶႃႈ ပီႈၼွင်ႉႁဝ်းၶဝ်။ လိူဝ်သေၼၼ်ႉဢမ်ႇၵႃး ပေႃႇၸီႉမီးမႃးထႅင်ႈ ပီႈၼွင်ႉႁဝ်းၶဝ်။ မၢၵ်ႇယိုဝ်းၶိူင်ႈမိၼ်ဢွၵ်ႇၼႆႉ ပဵၼ်သီႇႁႃႈပျွင်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶဝ်။ ၶိူင်ႈမိၼ်ၵေႃႈ ဢမ်ႇငၢႆႈငၢႆႈၶႃႈ ပီႈၼွင်ႉႁဝ်းၶဝ် မိၼ်ဝႆးတႄႉ ဝႆးတႄႉဝႆးဝႃႈ တႃတူၺ်းဢမ်ႇႁၼ်ဢေႃႈ ပီႈၼွင်ႉႁဝ်းၶဝ်ဢိူၺ်း။ ၶႃႈဝႃႈ ပေႃးထိုင်ၵၢတ်ႇၼတ်ႉၼႆႉ တေဢၢၼ်းသိုဝ်ႉမႃးလဵၼ်ႈႁေ ၵၼ်းသွင်ၵၼ်းၶႃႈဝႃႈၼႃႇ ၸွင်ႇဝႃႈတေမီးၶၢႆ ဢမ်ႇႁူႉၼေႃႈ။ လိူဝ်သေၼၼ်ႉဢမ်ႇၵႃးၶႃႈ ပီႈၼွင်ႉၶဝ် တူၺ်းၸွမ်းၸိူင်ႉၼႆၶႃႈ ၶိူင်ႈယိုဝ်း ၶိူင်ႈၵွင်ႈ ၶိူင်ႈၵၢင်ႇၼႆႉ ၼမ်တႄႉတႄႉၶႃႈ ပီႈၼွင်ႉၶဝ်။ ဢမ်ႇႁူႉဝႃႈ သိုၵ်းပွင်ၸူႉၶဝ် သိုဝ်ႉမႃးတီႈလႂ်ၶႃႈၼႆႉ ၽႂ်လႂ်ပၼ်ႁႅင်းတၢင်းလင် ဢမ်ႇႁူႉၶႃႈၼႆႉ။ တေဢၢၼ်းယိုဝ်းၶဝ်ႈမႃးၼႂ်းမိူင်းၼႄႇပျီႇတေႃႇ မိူင်းလူင်ၶွင်မိူင်းမၢၼ်ႈပုၼ်ႉၶႃႈ ႁႂ်ႈမၼ်းလႅဝ်ၽႅဝ်ႉလႅဝ်ၽွင်ႇ မိူၼ်ၸိူင်ႉမိူင်းပႃႇလႅတ်ႉသတၢႆးႁဝ်းၼႆႉၶႃႈဝႃႈၼႆ။ သုၵ်ႉသၵ်ႉတႄႉၶႃႈ မိူဝ်ႈလဵဝ် သုၵ်ႉသၵ်ႉတႄႉ မိူင်းတႆးပွတ်းႁွင်ႇႁဝ်းၼႆႉ။ ႁိူဝ်းဢၼ်တၢင်ႇၶိူင်ႈမိၼ်ၼႆႉၵေႃႈ ဢမ်ႇၸႂ်ႈမီးလမ်းလဵဝ်ၶႃႈၼႃႇ ပီႈၼွင်ႉႁဝ်းၶဝ်။ လိူဝ်သေမီးၼႂ်းၼမ်ႉၶူင်းယဝ်ႉ သမ်ႉတေၶိုၼ်ႈမိူဝ်းၼႂ်းၼမ်ႉပၢင်ထႅင်ႈၶႃႈဝႃႈ။ ၼင်ႇႁိုဝ်မၼ်းတေယိုဝ်းလႆႈၸုမ်းသိုၵ်း ၼႂ်းမိူင်းတႆး ဢၼ်တီႈသုၵ်ႉသၵ်ႉယူႇၼၼ်ႉၼႃႇၶႃႈၼႃႇ ၼင်ႇႁိုဝ်တေလႆႈမိူဝ်းယိုဝ်းၸမ်ၸမ်ၼၼ်ႉ။ ၽႂ်လႂ်ၵေႃႈတၢႆၵေႃႈမႅၼ်ႈ ၸွၼ်ႈဝႆးဝႆးၼႆၵေႃႈ ၶႅၼ်းတေႃႈၶုတ်းႁူးဝႆႉၼမ်ၼမ်ၶႃႈ။ သိုၵ်းမၢၼ်ႈႁဝ်းၵေႃႈ ဢမ်ႇငၢႆႈငၢႆႈၶႃႈ ပီႈၼွင်ႉၶဝ် တေမႃးဢဝ်ၶိုၼ်းၶႃႈဝႃႈၼႆ။ တပ်ႉတီႈဢၼ်သုမ်းၵႂႃႇပဵၼ်လၢႆသိပ်းတပ်ႉၼႆၶႃႈၼႃႇ။ မိူဝ်ႈလဵဝ် သိုၵ်းမၢၼ်ႈၵေႃႈ မိူဝ်းၸွႆႈဢိသရေး သိုၵ်းဢိသရေးၵေႃႈ မႃးၸွႆႈသိုၵ်းမၢၼ်ႈၶႃႈ ပီႈၼွင်ႉၶဝ်။ ၵႂႃႇၵႂႃႇမႃးမႃး ၵႂႃႇၵႂႃႇမႃးမႃး မႃးၺႃးၵၼ်ၵၢင်တၢင်းၼၼ်ႉၶႃႈ ပီႈၼွင်ႉၶဝ်ဢိူၺ်း။ ဢိသရေးၶဝ်ၵေႃႈဝႃႈ မႃးၸွႆႈႁဝ်းၵွၼ်ႇလႄႈ သိုၵ်းမၢၼ်ႈဢိူၺ်း ႁဝ်းဝႃႈၼႆဝႃႈ။ မၢၼ်ႈၵေႃႈႁဝ်းဝႃႈ ဢူဝ်း ဢိသရေးဢိူၺ်း မႃးၸွႆႈႁဝ်းၵွၼ်ႇလႄႈ ႁဝ်းဝႃႈၼႆထႅင်ႈဝႃႈ။ ဢမ်ႇႁူႉဝႃႈ ၽႂ်ပဵၼ်ၽႂ်ၶႃႈ ပီႈၼွင်ႉၶဝ် သုၵ်ႉသၵ်ႉလူင်ဢေႃႈၶႃႈ သုၵ်ႉသၵ်ႉလူင်ဢေႃႈ။ တၢင်းမိူင်းဢီႇရၢၼ်ႇႁဝ်းဝႃႈ သိုၵ်းပွင်ၸူႉတင်းသီႇႁႃႈၸုမ်းၼႆႉ ႁူမ်ႈလူၵ်ႈၵူဝ်ၼႆဝႃႈ ႁဝ်းတေသူင်ႇမၢၵ်ႇမိုဝ်းၸိုၼ်းယၢမ်းပၼ်ႁူႉၵူၺ်း တႃႇတေတိုၵ်းသိုၵ်းမၢၼ်ႈၼၼ်ႉ ႁဝ်းဝႃႈထႅင်ႈဢေႃႈ ပီႈၼွင်ႉၶဝ်ဢိူၺ်း။ လိူဝ်သေၼၼ်ႉဢမ်ႇၵႃး သိုၵ်းရတ်ႉသျႃးႁဝ်း မႅၼ်ႈၶဝ်ႈမႃးထႅင်ႈၸုမ်းၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈဝႃႈ ရတ်ႉသျႃးၼႆႉ မၼ်းယူႇၸမ်မၢၼ်ႈၼႃႇႁႃႉ လူးၼေႃႈ။ မၼ်းယိူၼ်ႉလႆႈဝႃႈ တေဢၢၼ်းၶဝ်ႈမႃးမၢင်ႇၸွမ်းထႅင်ႈၸုမ်းၶႃႈဝႃႈ ပီႈၼွင်ႉၶဝ်ဢိူၺ်း။ ၵူၺ်းၼႃႇ ဢမ်ႇႁူႉဝႃႈ တေမႃးၸွႆႈၽႂ်ၶႃႈ။ မိူဝ်ႈလဵဝ် တိုၵ်ႉႁေႃႇၶဝ်ႈႁေႃႇၼမ်ႉယူႇၶႃႈဝႃႈၼႆ တေဢၢၼ်းပႆလိၼ်မႃးၶႃႈဝႃႈၼႆ။ ယွၼ်ႉပိူဝ်ႈဝႃႈ သိုၵ်းရတ်ႉသျႃးၼႆႉ ႁဝ်းမၵ်ႉၵမ်ႇပီႇၶႃႈ ပီႈၼွင်ႉၶဝ်။ ၵလႃးပေႇၵေႃႈ ဢမ်ႇၵိၼ်ၶႃႈ ၸင်ႇလႆႈႁေႃႇၶဝ်ႈၵွၼ်ႇဢေႃႈ။ မိူဝ်ႈလဵဝ်ၵေႃႈ တိုၵ်ႉမီးယူႇတီႈလႅၼ်လိၼ်မၢၼ်ႈလႄႈ ရတ်ႉသျႃးၼႆႉၶႃႈ ပီႈၼွင်ႉၶဝ်။ ၶႅၼ်းတေႃႈ ပႂ်ႉတူၺ်းၶႃႈ ပႂ်ႉတူၺ်းၶႃႈ။ ဢူဝ်း လႅပ်ႈၵျေႃႇတႄႉၶႃႈ ပီႈၼွင်ႉၶဝ်ဢိူၺ်း။ ဢေႃႈ ၶၢဝ်ႇပၢင်တိုၵ်းႁဝ်းၵေႃႈ ၵိုတ်းဝႆႉၵႃႈၼႆႉၵွၼ်ႇၶႃႈ။ သင်ဝႃႈမီးၵူၼ်းပၼ်ႁႅင်းၼမ်ၼႆ တေမႃးဢၢၼ်ႇထႅင်ႈပွၵ်ႈယူႇၶႃႈ ပီႈၼွင်ႉႁဝ်းၶဝ်။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ၊ ႁႂ်ႈယူႇလီၵိၼ်ဝၢၼ်ၵူႈၵေႃႉၵူႈၵူၼ်းၶႃႈ။